ပေႃးဝႃႈ ၽူႈဢွၼ်ႁူဝ်တႆးႁဝ်း တမ်ၸႂ်ၵၼ်မႃး ငဝ်းလၢႆးမၼ်း တေလီ တေလီမႃးၸိုင် မႅင်းၼႃႈၵမ်ႇသမ်ႉ မႃးၵဝ်းလၢႆးမၼ်းထႅင်ႈယဝ်ႉ ပီႈၼွင်ႉတႆးၵေႃႉတႆးသဵဝ်ႇၶဝ်ဝႃႈ။ ၶၢဝ်ႇ သိုၵ်းမၢၼ်ႈလၢတ်ႈပၼ်ၾၢင်ႉ ယႃႇႁႂ်ႈတပ်ႉသိုၵ်းၸိုင်ႈတႆး SSPP/SSA ၵဵဝ်ႇၶွင်ႈၸွမ်း ၸုမ်းယိပ်းၵွင်ႈၵၢင်ႇ တၢင်ႇမူႇတၢင်ႇၸုမ်း ဝႃႈၼႆ။ မိူဝ်ႈဝႃး ဝၼ်းထီႉ 17၊ 6 လိူၼ် ပီ 2026 ယၢမ်းၵၢင်ၶမ်ႈ 7 မူင်းၶိုင်ႈ ယူႇတီႈႁွင်ႈၵၢၼ်သိုဝ်ႇၶၢဝ်ႇ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP ဢိၼ်ႇၾူဝ်ႇ ပိုၼ်ၽၢဝ်ႇဢွၵ်ႇ ၶေႃႈဢုပ်ႇဢူဝ်း SSPP/SSA လႄႈ ၶေႃႈတုမ်ႉတွပ်ႇ ၵေႃႇမတီႇဢုပ်ႇဢူဝ်း လွင်ႈငမ်းယဵၼ် ၶွင်ၸုမ်းသိုၵ်းမၢၼ်ႈ NSPNC ဝႆႉတင်းသဵင်ႈ ႁူမ်ႈတင်းသဵင်ႈ တေမီးယူႇ 13 ၶေႃႈ ဝႃႈၼႆ။ ၼႂ်းၶေႃႈဢုပ်ႇဢူဝ်း 13 ၶေႃႈၼၼ်ႉ ၸွမ်သိုၵ်းၶုၼ်သႅင် ၵႅမ်ႁူဝ်ပဝ်ႈ ၽၢႆႇ SSPP/SSA ၼမ်းၼႃႈသေ ဢုပ်ႇဢူဝ်းၵႂႃႇ ၸဵတ်းၶေႃႈ၊ ၸွမ်သိုၵ်းယႃႇပေႉ ၽၢႆႇသိုၵ်းမၢၼ်ႈႁူဝ်ပဝ်ႈ တုမ်ႉတွပ်ႇဢုပ်ႇဢူဝ်းဝႆႉ ႁူၵ်းၶေႃႈ ဝႃႈၼႆ။ ၼႂ်းၶေႃႈတုမ်ႉတွပ်ႇ ႁူၵ်းၶေႃႈ ၵေႃႇမတီႇဢုပ်ႇဢူဝ်း လွင်ႈငမ်းယဵၼ် ၽၢႆႇသိုၵ်းမၢၼ်ႈ NSPNC ၼၼ်ႉ ပႃးၶေႃႈတူၵ်းတႃႉပၼ်ၾၢင်ႉဝႃႈ ၼင်ႇႁိုဝ်တေပဵၼ်ၵၢၼ်ထိင်းသိမ်းဝႆႉ လွင်ႈၼိမ်တဵင်ႈ ၼႂ်းပိုၼ်ႉတီႈၼၼ်ႉ တင်းသွင်ၽၢႆႇ တေလႆႈထိင်းၵၢၼ်ၵပ်းသၢၼ်ၸွမ်း ၸုမ်းယိပ်းၵွင်ႈၵၢင်ႇ တၢင်ႇမူႇတၢင်ႇၸုမ်း ယႃႇႁႂ်ႈလႆႈၵွင်ႉၵဵဝ်ႇၸွမ်းလႃးလႃး ဝႃႈၼႆ။ ၼႂ်းပၢင်ဢုပ်ႇဢူဝ်း လွင်ႈငမ်းယဵၼ် တႂ်ႈၽႅၼ်ၵၢၼ် 100 ဝၼ်း ၶွင်ၸုမ်းလူင်ပွင်ၸိုင်ႈ ဢၼ်တၢမ်းဝၢင်းဝႆႉၼၼ်ႉ ၼႂ်းဝၼ်းထီႉ 12၊ 6 လိူၼ် ပီ 2026 ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး လႆႈဢုပ်ႇဢူဝ်းၵႂႃႇဝႃႈ ပၼ်ႁႃၵၢၼ်မိူင်းၼႆႉ ႁႂ်ႈဢဝ်ၵၢၼ်မိူင်းဢုပ်ႇဢူဝ်းၵႄႈလိတ်ႈၵၼ်ၵႂႃႇ လၢႆးတၢင်းၵၢၼ်မိူင်း ပိူဝ်ႈတႃႇပဵၼ်မႃး မိူင်းႁူမ်ႈတုမ် ဢၼ်မီးပိူင်ၾႅတ်ႇတရႄႇ တီႇမူဝ်ႇၶရေႇသီႇ ၶဵတ်ႇငဝ်ႈႁၢၵ်ႈၼၼ်ႉၵေႃႈ ထုၵ်ႇလီလႆႈၶိုင်ပွင်ႁဵတ်းသၢင်ႈၵႂႃႇ ဝႃႈၼႆ။ သိုပ်ႇတုၵ်းယွၼ်းၵႂႃႇထႅင်ႈဝႃႈ ၼင်ႇႁိုဝ်ၵူၼ်းမိူင်း ၸိူဝ်းယူႇၼႂ်းပိုၼ်ႉတီႈ SSPP/SSA ၵုမ်းၵမ်တင်းသဵင်ႈ တေၸႂ်ႉတိုဝ်းၼမ်ႉမၼ်းၸၢၵ်ႈလႆႈ ၵုမ်ႇထူၼ်ႈပဵင်းပေႃးလႆႈၼၼ်ႉ ႁႂ်ႈၽၢႆႇတၢင်းသိုၵ်းမၢၼ်ႈ ပၼ်ၶႂၢင်ႉတေႃႉသူင်ႇလႄႈ ၼမ်းၶဝ်ႈၵႂႃႇၼႂ်းပိုၼ်ႉတီႈ ႁႂ်ႈၶိုတ်းတၼ်းၶၢဝ်းယၢမ်း ယွၼ်းႁႂ်ႈၽိူမ်ႉပၼ်ႁူင်းႁဵၼ်းလႄႈ မေႃသွၼ် ၼႂ်းပိုၼ်ႉတီႈၼမ်လိူဝ်ၵဝ်ႇမႃးထႅင်ႈ။ တႃႇတိုၵ်းတေႃးၽဵဝ်ႈမူၺ်ႉယႃႈမဝ်းၵမ်လႄႈ ၵၢၼ်ၵႂၢတ်ႇလၢင်ႉၸုမ်းၵျႃးၽႅၼ်ႉၸိူဝ်းၼႆႉ ၽၢႆႇတၢင်း SSPP/SSA မီးၵၢင်ၸႂ်ၶႂ်ႈႁူမ်ႈတင်းလူင်ပွင်ၸိုင်ႈသေ ႁဵတ်းသၢင်ႈၵႂႃႇယူႇ ဝႃႈၼႆ။ လႆႈႁူႉဝႃႈ ထိုင်မႃးႁၢင်လိူၼ်ၸူႇလၢႆႇ ထိုင်ၵေႃႇမတီႇဢုပ်ႇဢူဝ်းလွင်ႈငမ်းယဵၼ် သိုၵ်းမၢၼ်ႈ NSPNC ႁၢင်ႈႁႅၼ်းဝႆႉ တေၸတ်းႁဵတ်းပၢင်ႁူပ်ႉထူပ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ထႅင်ႈပွၵ်ႈၼိုင်ႈၼႆယဝ်ႉ။ သိုၵ်းမၢၼ်ႈယိုတ်းမိူင်းၼႆႉ ၶွတ်ႇၽွတ်ႈၵေႃႇမတီႇဢုပ်ႇဢူဝ်းလွင်ႈငမ်းယဵၼ်သေ ဝၢႆးလင်ပၢင်လိူၵ်ႈတင်ႈသေ မိၼ်းဢွင်ႇလၢႆႇ လႆႈၶိုၼ်ႈမႃးပဵၼ်ၸွမ်ၸိုင်ႈပဵၼ်တၢင်းၵၢၼ် ၶွတ်ႇၽွတ်ႈၸုမ်းလူင်ပွင်ၸိုင်ႈမႂ်ႇ ၼႂ်းၶၢဝ်းတၢင်း 100 ဝၼ်းၼႆႉ ၽွင်းဢဝ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸိူဝ်းဢၼ်လူင်းလၢႆးမိုဝ်းၵိုတ်းတိုၵ်းပတ်းပိုၼ်ႉတူဝ်ႈမိူင်း NCA ၸဵတ်းၸုမ်းလႄႈ ၸိူဝ်းဢၼ်ပႆႇလႆႈလူင်းလၢႆးမိုဝ်း NCA မိူၼ်ၼင်ႇ ၸုမ်းသိုၵ်းတႆးလႅင်လႄႈ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး ၵႂႃႇႁူပ်ႉထူပ်းဢုပ်ႇဢူဝ်းၸွမ်း ဝႃႈၼႆ။ ၼႂ်းၵၢင်လိူၼ်ၸုၼ်ႇ ၽွင်းမိၼ်းဢွင်ႇလၢႆႇ ဢွၵ်ႇၶၢဝ်းတၢင်းၵႂႃႇမိူင်းၶႄႇ ႁူပ်ႉထူပ်းၸွမ်ၸိုင်ႈမိူင်းၶႄႇ သီႇၸိၼ်ႈၽိင်ႇယူႇၼၼ်ႉၵေႃႈ ၸွမ်သိုၵ်းယႃႇပေႉ ၽႅၼ်ၵၢၼ်ဝႆႉ တေၵႂႃႇႁူပ်ႉထူပ်းဢုပ်ႇဢူဝ်း ၽူႈၼမ်းသိုၵ်းမိူင်းလႃးလႄႈ ၸုမ်းသိုၵ်းဝႃႉ တီႈပၢင်သၢင်းလႄႈ မိူင်းလႃးထႅင်ႈၼႆယဝ်ႉ။ ဢေႃႈၶႃႈ ၵဵဝ်ႇၵပ်းလွင်ႈၶၢဝ်ႇငၢဝ်းႁူဝ်ၼႆႉ ပီႈၼွင်ႉတႆးၵေႃႉတႆးသဵဝ်ႇၶဝ် ငိၼ်းၶၢဝ်ႇႁူဝ်ၼႆႉယဝ်ႉ မီးတၢင်းႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်ဝႆႉတၢင်းႁၼ်ထိုင်သေၸဝ်ႈဝႆႉ တၢင်းတႂ်ႈဝီႇတီႇဢူဝ်ႇႁူဝ်ၼႆႉလႆႈၶႃႈ။ မႂ်ႇသုင်တင်းမူတ်းတင်းသဵင်ႈၶႃႈ။ ၵဵပ်းသိုပ်ႇပိုၼ်ၽႄႈ ၶႃႈႁဝ်း ယွတ်ႈဢိၼ်း။